မၢတ်ႉထေႇ ဢၶၢၼ်းလူင် 7။ ၼင်ႇႁိုဝ် တၵ်းၵၢင်းလွတ်ႈတင်းတၢင်းဢၼ်ၸီႇယၢင်ႇၸိုင်၊ သူယႃႇပေၸီႇယၢင်ႇတႅပ်းတတ်းတီႈပိူၼ်ႈ။ ၸိူဝ်ႉၼင်ႇသူၸီႇယၢင်ႇတႅပ်းတတ်းၼၼ်ႉ တၵ်းၶိုၼ်းလႆႈၶၢမ်ႇတၢင်းဢၼ်ၸီႇယၢင်ႇတႅပ်းတတ်းဢေႃႈ။ ၸိူဝ်ႉၼင်ႇဢၼ်သူတူင်ပၼ်ပိူၼ်ႈၼၼ်ႉ သူၵေႃႈ တၵ်းလႆႈၶၢမ်ႇတၢင်းဢၼ်တူင်ပၼ်ၶိုၼ်းဢေႃႈ။ ႁဵတ်းသင်လႄႈ ယင်းဢမ်ႇၶုၵ်းၸႂ်လႆႈ သဵၼ်ႈမႆႉဢၼ်မီးၼႂ်းမၢၵ်ႇတႃမႂ်းလႄႈ ယွၼ်းတူၺ်းမုၼ်ႈၽွင်ဢွၼ်ႇ ဢၼ်မီးၼႂ်းမၢၵ်ႇတႃပီႈၼွင်ႉမႂ်းၼၼ်ႉ ၸိူဝ်ႉၼင်ႇႁိုဝ်။ သဵၼ်ႈမႆႉယင်းမီးဝႆႉၼႂ်းမၢၵ်ႇတႃမႂ်းယူႇလႄႈ သမ်ႉလၢတ်ႈဝႃႈ၊ ႁႂ်ႈၵဝ်လႆႈဢဝ်မုၼ်ႈၽွင်ဢွၼ်ႇ ဢၼ်မီးၼႂ်းမၢၵ်ႇတႃမႂ်းဢွၵ်ႇသေၵမ်း ဝႃႈၼႆ တၵ်းလၢတ်ႈတီႈပီႈၼွင်ႉမႂ်းလႆႈၸိူဝ်ႉၼင်ႇႁိုဝ်။ ၵူၼ်းဢၼ်ၼႃႈသိုဝ်ႈၸႂ်ၵူတ်ႉၼႆႉဝႆႉ၊ ဢဝ်သဵၼ်ႈမႆႉဢၼ်မီးၵႃႈၼႂ်းမၢၵ်ႇတႃမႂ်း ဢွၵ်ႇဢွၼ်တၢင်းတႃႉ။ ဝၢႆးၼၼ်ႉၸင်ႇ မၢၵ်ႇတႃမႂ်း တၵ်းႁၼ်လႅင်းလီလီလႄႈ တေၸၢင်ႈဢဝ်ဢွၵ်ႇ မုၼ်ႈၽွင်ဢၼ်မီးၼႂ်းမၢၵ်ႇတႃပီႈၼွင်ႉမႂ်းၼၼ်ႉပႅတ်ႈလႆႈဢေႃႈ။ ယႃႇပေဢဝ်ၶိူင်ႈပိူင်ဢၼ်မူတ်းၸၢင်ႇ ပၼ်တီႈမႃလႄႈ ယႃႇပေဢဝ်သႅင်ပူးလႄးယတၼႃႇ တမ်းဝၢင်းပၼ်ၵႃႈတီႈၽၢႆႇၼႃႈမူ၊ ၶဝ်တၵ်းယဵပ်ႇပႅတ်ႈလႄႈ သမ်ႉတၵ်းဝၢႆႇၶိုၼ်းမႃးၶူပ်းမႂ်းဢေႃႈ။ ယွၼ်းတႃႉ သူတၵ်းလႆႈဢေႃႈ။ ႁႃတႃႉ သူတၵ်းထူပ်းႁၼ်ဢေႃႈ။ တွႆႇတႃႉ ၽၵ်းတူတၵ်းၽုၺ်ႇပၼ်ဢေႃႈ။ ၵူႈၵေႃႉဢၼ်ယွၼ်းၼၼ်ႉလႆႈဢေႃႈ။ ၵေႃႉဢၼ်ႁႃၵေႃႈထူပ်းဢေႃႈ။ ၵေႃႉဢၼ်တွႆႇၽၵ်းတူၵေႃႈ ၽုၺ်ႇပၼ်ဢေႃႈ။ ၼႂ်းသူၼႆႉ မီးၽူႈလႂ် မိူဝ်ႈဢၼ်လုၵ်ႈလၢင်းသူယွၼ်းၶဝ်ႈမုၼ်းၼၼ်ႉ သမ်ႉဢဝ်မၢၵ်ႇႁိၼ်ပၼ်တီႈၶဝ်လႄႈ မိူဝ်ႈဢၼ်လုၵ်ႈလၢင်းသူယွၼ်းပႃၸိုင် သမ်ႉတၵ်းဢဝ်ငူးပၼ်တီႈၶဝ်ၼၼ်ႉ ၸွင်ႇမီးႁိုဝ်။ သင်ဝႃႈ ၵူၼ်းဢၼ်ႁၢႆႉမိူၵ်ႈတၢၼ်ႇသူၼႆႉ တေႃႇယင်းၸၢင်ႈမေႃဢဝ် ဢၼ်လီဢၼ်ငၢမ်းပၼ်တီႈလုၵ်ႈလၢင်းသူယူႇၸိုင်၊ ပေႃႈၸဝ်ႈသူဢၼ်မီးၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ ယဵင်ႈၶႅၼ်းတၵ်းပၼ်ၶိူင်ႈပိူင်ဢၼ်လီဢၼ်ငၢမ်း တီႈၶဝ်ၸိူဝ်းဢၼ်သုတ်းတွင်းလဝ်ႈယွၼ်းတီႈမၼ်းၸဝ်ႈၼၼ်ႉဢေႃႈ။ ၸိူဝ်ႉၼင်ႇဢၼ် သူၶႂ်ႈႁႂ်ႈပိူၼ်ႈႁဵတ်းတီႈသူၼၼ်ႉ သူၵေႃႈႁဵတ်းတီႈပိူၼ်ႈၸိူဝ်ႉၼင်ႇၼၼ်တႃႉ။ ဢၼ်ၼႆႉၸမ်ႉ ပဵၼ်ငဝ်ႈၵျၢမ်းပိင်းၺၢပ်ႈတြႃး ဢိတ်ႇၸၢင်းၵျၢမ်းဢၼႃႇၵတိဢေႃႈ။ ၶဝ်ႈၽၵ်းတူႁူးၵႅပ်ႈၼၼ်ႉတႃႉ။ လွင်ႈမၼ်းၸမ်ႉ တၢင်းဢၼ်ႁွတ်ႈၽႅဝ်တီႈဢၼ်လူႉလႅဝ်ၼၼ်ႉ မီးၽၵ်းတူဢၼ်ႁူးၵႂၢင်ႈသေလႄႈ သဵၼ်ႈတၢင်းမၼ်းပႆငၢႆႈၼၼ်ႉ ၵူၼ်းၶဝ်ႈၸွမ်းပႆၸွမ်းၼၼ်ႉ ၼမ်ၵိုၼ်းၼႃႇဢေႃႈ။ ၽၵ်းတူဢိတ်ႇတၢင်း သဵၼ်ႈတၢင်းဢၼ်ၵႂႃႇထိုင်တၢင်းဢၼ်ဢသၢၵ်ႈလိပ်းၼၼ်ႉ မီးႁူးဢၼ်ၵႅပ်ႈၼႃႇလႄႈ ၶဝ်ၸိူဝ်းဢၼ်ႁႃၺႃးၽၵ်းတူၼၼ်ႉ မီးၵႄႇၼႃႇဢေႃႈ။ တီႈမိၵ်ႉသႃႇပရေႃးၽႅတ်ႈၼၼ်ႉ ႁဵတ်းသတိလႄႈ ဝႄႈပႅတ်ႈတႃႉ။ ၼႂ်းၸႂ်ၶဝ် ပဵၼ်မႃၼႆးဢၼ်လိူင်းၸၢမ်းၼႃႇဢေႃႈ။ ၵူၺ်းၵႃႈ ၶဝ်ၸၢင်ႈႁဵတ်းႁၢင်ႈ ပဵၼ်တူဝ်သူဝ်းသေလႄႈ မႃးတီႈသူဢေႃႈ။ ဢၼ်ၸၵ်းႁူႉၸၵ်းၶဝ်ၸမ်ႉ ၸိူဝ်ႉၼင်ႇဢၼ် တူၼ်ႈၶိူဝ်းၼမ် ဢမ်ႇၸၢင်ႈမၢၵ်ႇမၢၵ်ႇၸပိတ်ႈလႆႈ၊ တူၼ်ႈၼမ် ဢမ်ႇၸၢင်ႈမၢၵ်ႇမၢၵ်ႇလိူဝ်ႇလႆႈၼၼ်ႉ တူၺ်းတၢင်းႁဵတ်းၶဝ်လႄႈ ႁူႉသၽေႃးၶဝ်ၼၼ်ႉလႆႈယူႇဢေႃႈ။ တူၺ်းမၢၵ်ႇလႄႈ ႁူႉသၽေႃးတူၼ်ႈမၼ်းလႆႈဢေႃႈ။ တူၼ်ႈဢၼ်လီၼၼ်ႉ ၸၢင်ႈမၢၵ်ႇမၢၵ်ႇဢၼ်လီဢေႃႈ။ တူၼ်ႈဢၼ်ဢမ်ႇလီၼၼ်ႉ ၸၢင်ႈမၢၵ်ႇမၢၵ်ႇဢၼ်ဢမ်ႇလီဢေႃႈ။ ၼႄးၼိုင်ႈၸမ်ႉ တူၼ်ႈဢၼ်လီ ဢမ်ႇၸၢင်ႈမၢၵ်ႇမၢၵ်ႇဢၼ်ဢမ်ႇလီ၊ တူၼ်ႈဢၼ်ဢမ်ႇလီၵေႃႈ ဢမ်ႇၸၢင်ႈမၢၵ်ႇမၢၵ်ႇဢၼ်လီလႆႈ။ တူၼ်ႈဢၼ်မၢၵ်ႇမၢၵ်ႇဢၼ်ဢမ်ႇလီၸိူဝ်းၼၼ်ႉၸိုင် ၸၢင်ႈလႆႈၶၢမ်ႇတၢင်းဢၼ် ပွမ်ပႅတ်ႈလႄႈ ထိမ်ႈသႂ်ႇၵႃႈၼႂ်းၾႆးၵူၺ်းဢေႃႈ။ ပိူဝ်ႈဢၼ်ပဵၼ်ၸိူဝ်ႉၼင်ႇၼႆလႄႈ သူတၵ်းႁူႉၸၵ်း မိၵ်ႉသႃႇပရေႃးၽႅတ်ႈၸိူဝ်းၼၼ်ႉ ၼႂ်းတၢင်းဢၼ်ၶဝ်ႁဵတ်းၼၼ်ႉဢေႃႈ။ ၶဝ်ၸိူဝ်းဢၼ်ႁွင်ႉၵဝ်လႄႈဝႃႈ၊ ၸဝ်ႈႁဝ်း ၸဝ်ႈႁဝ်း ဝႃႈၼင်ႇၼႆၼၼ်ႉ တေလႆႈၶဝ်ႈမိူင်းၵၢင်ႁၢဝ်ၸဝ်ႈၵူႈၵေႃႉဢမ်ႇၸႂ်ႈ။ ၵေႃႉဢၼ်ၵမ်ၵျၢင်ႉၸွမ်းၼင်ႇဢလူဝ်ႇ ပေႃႈၸဝ်ႈၵဝ်ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉၵူၺ်း တၵ်းလႆႈၶဝ်ႈဢေႃႈ။ ၼႂ်းဝၼ်းၼၼ်ႉ ၵူၼ်းၼမ်ၼႃႇ တၵ်းဢွၼ်ၵၼ်လဝ်ႈလၢတ်ႈတီႈၵဝ်လႄႈဝႃႈ၊ ၸဝ်ႈႁဝ်း ၸဝ်ႈႁဝ်း၊ ႁဝ်းၶႃႈၼႆႉ ႁေႃးမွၵ်ႇလၢတ်ႈတြႃးၸဝ်ႈႁဝ်း ၼႂ်းၼႃႇမၸိုဝ်ႈသဵင်ၸဝ်ႈႁဝ်းယဝ်ႉၶႃႈဢေႃႈ။ ႁဝ်းၶႃႈၼႆႉ ဢိင်ပိုင်ႈၸိုဝ်ႈသဵင်ၸဝ်ႈႁဝ်းသေလႄႈ ႁေႃႈၽီႁၢႆႉဢွၵ်ႇ ဢိတ်ႇၸၢင်း ၼႄပျႃးၼမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လႆးၼမ်ၼႃႇယဝ်ႉၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်တၵ်းၶိုၼ်းလၢတ်ႈၵႃႈတီႈၶဝ်လႅင်းလႅင်းလႄႈဝႃႈ၊ ၵဝ်ဢမ်ႇတွၼ်ႉႁူႉၸၵ်းသူ၊ ဢွၵ်ႇသေၵႃႈတီႈၵဝ်ၵႂႃႇတႃႉ၊ သူၸိူဝ်းဢၼ်ႁၢႆႉမိူၵ်ႈၶဝ်ဢိူၺ်း ဝႃႈၼင်ႇၼႆဢေႃႈ။ ၵွပ်ႈလွင်ႈတၢင်းၼႆႉလႄႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ငိၼ်းၵႂၢမ်းၵဝ်သေလႄႈ ပႂ်ႉၵမ်ပႂ်ႉၸွမ်းတြႃးၵဝ်ၸိူဝ်းၼၼ်ႉ တၵ်းမိူၼ်ၵူၼ်းဢၼ်မီးပိင်ႇၺႃႇသတိသေလႄႈ ႁဵတ်းႁိူၼ်းၵႃႈၼိူဝ်မၢၵ်ႇႁိၼ်လူင်ၼၼ်ႉဢေႃႈ။ ပိၵ်ႉသမ်ႉ ၽူၼ်တူၵ်းလူမ်းထူဝ်းလႄႈ ၼမ်ႉၼွင်းမႃးထိပ်ႇၽင်သေၵေႃႈ ပိူဝ်ႈဢၼ်တႄႇတင်ႈယူႇၵႃႈၼိူဝ်မၢၵ်ႇႁိၼ်ဝႆႉၼၼ်ႉလႄႈ တေဢမ်ႇလူမ်ႉဢမ်ႇပင်းလႆႈဢေႃႈ။ ၵူၺ်းၵႃႈ ၵေႃႉဢၼ်ငိၼ်းၵႂၢမ်းၵဝ်သေလႄႈ ဢမ်ႇပႂ်ႉဢမ်ႇၸွမ်းတြႃးၵဝ်ၸိူဝ်းၼႆႉၼၼ်ႉၸမ်ႉ တၵ်းမိူၼ်ၵူၼ်းငိူဝ်ႈ ဢၼ်ႁဵတ်းႁိူၼ်းၵႃႈၼိူဝ်သၢႆးၼၼ်ႉဢေႃႈ။ မိူဝ်ႈဢၼ်ၽူၼ်တူၵ်းလူမ်းထူဝ်းလႄႈ ၼမ်ႉၼွင်းမႃးထိပ်ႇၽင်ၼၼ်ႉ သၢႆးၶူင်ႈလႄႈ ႁိူၼ်းၼၼ်ႉ လူမ်ႉပင်းၵႂႃႇဢေႃႈ။ တၢင်းဢၼ်လူမ်ႉပင်းၼၼ်ႉ ယႂ်ႇၼႃႇဢေႃႈ။ ဝႃႈၼင်ႇၼႆ ၸဝ်ႈယေႇသု ႁေႃးလၢတ်ႈဢေႃႈ။ မိူဝ်ႈဢၼ်ၸဝ်ႈယေႇသု ႁေႃးလၢတ်ႈတြႃးတေႇသၼႃႇၸဝ်ႈ သုတ်းၵႂႃႇယဝ်ႉၼၼ်ႉ မူႇၵူၼ်းတင်းလၢႆ ဢွၼ်ၵၼ်ဢၢမ်းတၢင်းဢၼ်မၼ်းၸဝ်ႈ ႁေႃးလၢတ်ႈသင်ႇသွၼ်ၸိူဝ်းၼၼ်ႉၼႃႇလူင်လၢင်ဢေႃႈ။ ၵွပ်ႈပိူဝ်ႈတၢင်းဢၼ်မၼ်းၸဝ်ႈႁေႃးလၢတ်ႈၼၼ်ႉ ပႃးဢႃႇၼႃႇတၼ်းၶူဝ်းလႄႈ ပႅၵ်ႇပိူင်ႈၵၼ်တင်း သြႃႇမေႃၵျၢမ်းထမ်ႇမႃႉတင်းလၢႆဢေႃႈ။